အသစ်ချတဲ့ဟာလေ။ ခုမှချတဲ့လား။ ဒါခုနဟာနည်းနည်းငြိမ်သွားပြီ။ တော်တယ် မိုးရွာလို့။ ကြည့် ဒီမှာ ကြက်သိန်းတောင်မှချနေ။ ကြည့် ကြည့်။ အေး မီးတောင်တွေ့တယ်။ အများကြီးပဲ။ မီးတောင်တွေ့တယ်။ ဘာလို့ပါတော့။ ဒီချိန်ဘယ်တော့မှတော့ ပုံပိတ်နေတယ် လမ်းတွေက။ အော် ကြက်ဆိုင် ကြက်သိန်းထားတာ။ မသိဘူး အိမ်တွေအများကြီးရှိသေးတယ်။ မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမၼ်းယူႇ ဝၼ်းထီႉ 30 လိူၼ်ထူၼ်ႈ 9 ပီ 2025 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းႁူဝ်ၶမ်ႈၶႃႈၼေႃႈ။ ၶမ်ႈၵၼ်ၼႆႉၵေႃႈ မႃးႁူပ်ႉထူပ်းၺႃးၵၼ် ၵဵဝ်ႇလူၺ်ႈလွင်ႈပၢင်တိုၵ်း သိုၵ်းမၢၼ်ႈလႄႈ သိုၵ်း TNLA ဢၼ်လႆႈၵိူတ်ႇပဵၼ်ပၢင်တိုၵ်းယႂ်ႇၵၼ် တီႈဝဵင်းၵျွၵ်ႉမႄး။ ၽၢႆႇတၢင်းသိုၵ်းမၢၼ်ႈၶဝ် ဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တေဢဝ်လႆႈဝဵင်းၵျွၵ်ႉမႄးတင်းသဵင်ႈ ၼႂ်းဝၼ်းထီႉ 30 တေႃႇထိုင်ဝၼ်းထီႉ 1 ၼႆၶႃႈၼေႃႈ။ သိုၵ်းမၢၼ်ႈၶဝ်လၢတ်ႈဝႃႈ တေဢၢၼ်းဢဝ်ႁႂ်ႈလႆႈၼႆၶႃႈ။ ၵမ်းၼႆႉ သိုၵ်းမၢၼ်ႈၼႆႉ ၸႂ်ႉတရူၼ်း ယဝ်ႉၵေႃႈ ၸႂ်ႉယႃႈၵွင်ႉ ဢၼ်ပဵၼ်မၢၵ်ႇမဝ်းၼၼ်ႉၶႃႈၼေႃႈ။ တီႈၼႆႈၵေႃႈ သိုၵ်းမၢၼ်ႈၸႂ်ႉၵႂႃႇတင်းၼမ်ၼႆ ၽၢႆႇတၢင်းယေႇလူၺ်ႇဢူး ဢၼ်ပဵၼ်ၽူႈၶၢၼ်ပၢၵ်ႇတပ်ႉသိုၵ်း TNLA ၶႃႈၼေႃႈ။ လူၺ်ႇယေႇဢူးၶႃႈၼေႃႈ။ ဝၢင်းၶႂၢင်ႉဢိတ်းၼိုင်ႈၶႃႈၼေႃႈ။ လူၺ်ႇယေႇဢူး ဢၼ်ပဵၼ်ၽူႈၶၢၼ်ပၢၵ်ႇၶွင်တပ်ႉသိုၵ်း TNLA ဢွၵ်ႇမႃးပိုၼ်ၽၢဝ်ႇဝႃႈ ဝဵင်းၵျွၵ်ႉမႄးၼႆႉတႄႉၵေႃႈ တႃႇတေၵႅတ်ႇၶႄႁႂ်ႈလႆႈတႄႉၵေႃႈ လႅပ်ႈတေပဵၼ်တၢင်းယၢပ်ႇဝႆႉတႄႉတႄႉ တွၼ်ႈတႃႇတပ်ႉသိုၵ်း TNLA ၼႆၶႃႈၼေႃႈ။ ၽၢႆႇတၢင်းသိုၵ်းမၢၼ်ႈၶဝ်ၵေႃႈ ၺွပ်းလႆႈတူဝ်လိပ်း တၢင်းတပ်ႉသိုၵ်း TNLA ၶဝ်ၵေႃႈ မီးမၢင်သုၼ်ႇ။ ယဝ်ႉၵေႃႈ ၽၢႆႇတၢင်းသိုၵ်းမၢၼ်ႈၶဝ် ၸႂ်ႉတရူၼ်းပဵၼ်သုၼ်ႇယႂ်ႇ။ ယဝ်ႉၵေႃႈ လိူဝ်သေတရူၼ်းယဝ်ႉၼႆ သိုၵ်းမၢၼ်ႈယင်းၸႂ်ႉမၢၵ်ႇလူင် ဢၼ်လုၵ်ႈယႂ်ႇလုၵ်ႈလူင် ယိုဝ်းၶဝ်ႈၼႂ်းဝဵင်းၵျွၵ်ႉမႄးၼႆႉ တင်းသွင်ၽၢႆႇၼႆႉ ၶဵင်ႇၵၢဝ်ႇၼႄၵၼ်ၶႃႈၼေႃႈ။ ၽၢႆႇတၢင်းတပ်ႉသိုၵ်း TNLA ၶဝ်တႄႉၵေႃႈ လၢတ်ႈဝႃႈ သိုၵ်းမၢၼ်ႈၼႆႉ တင်ႈၸႂ်ၸႂ်ႉမၢၵ်ႇလူင် ယိုဝ်းသႂ်ႇၼႂ်းဝၢၼ်ႈၼႂ်းမိူင်း တီႈဝဵင်းၵျွၵ်ႉမႄးသေ ႁဵတ်းႁႂ်ႈၾႆးမႆႈ ဝဵင်းၵျွၵ်ႉမႄးၵႂႃႇမၢင်သုၼ်ႇၶႃႈၼေႃႈ။ တၢင်းၽၢႆႇသိုၵ်းမၢၼ်ႈၶဝ်သမ်ႉ ၵၢဝ်ႇၼႄဝႃႈ TNLA ၶဝ်ဢဝ်ၾႆးၽဝ်သေလႄႈ ဢွၵ်ႇယၢၼ်ပၢႆႈၵႂႃႇ တီႈၼႂ်းဝဵင်းၵျွၵ်ႉမႄးၼႆႉ တင်းသွင်ၽၢႆႇၼႆႉ လႆႈၶဵင်ႇၼႄၵၼ်ၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၽၢႆႇၸုမ်းယိပ်းၵွင်ႈၵၢင်ႇၼႆႉ ၽၢႆႇလႂ်သမ်ႉဝႃႈၶႃႈၼေႃႈ။ ပေႃးမၼ်းတုမ်ႉတိူဝ်ႉတေႃႇၵူၼ်းမိူင်းမႃး ၽႂ်ၵေႃႈဢမ်ႇယွမ်းႁပ်ႉ။ ၵေႃႈၼႆ ဝဵင်းၵျွၵ်ႉမႄးၼႆႉ မၼ်းပဵၼ်သဵၼ်ႈတၢင်းယုတ်ႉထသၢတ်ႈတၢင်းၵၢၼ်သိုၵ်း တွၼ်ႈတႃႇသိုၵ်းမၢၼ်ႈတေၶိုၼ်း ၶႂၢၵ်ႈၽႄဢႃႇၼႃႇ ႁႅင်းသိုၵ်းမၼ်းလႆႈၶိုၼ်း။ ဢမ်ႇဝႃႈတေပဵၼ်သိုၵ်းမၢၼ်ႈလုၵ်ႉတၢင်းၼွင်ၶဵဝ်မႃးၼႆႉ ၵေႃႈၶဝ်ႈတၢင်းသီႇပေႃႉ မႃးတၢင်းၵျွၵ်ႉမႄးၼႆႉ။ ၵေႃႈၼႆ ပေႃးဝႃႈၶဝ်ယိုတ်းလႆႈဝဵင်းၵျွၵ်ႉမႄးၼႆႉ တႃႇတေၵႂႃႇၸူးမိူင်းၵုတ်ႈၼႆႉ တႃႇတေၵႂႃႇၸူး သီႇပေႃႉၼႆႉ ဢမ်ႇၼၼ်ၵေႃႈ ၵႂႃႇၸူးၼမ်ႉတူႈၼႆႉ ၸိူဝ်းၼႆႉၵေႃႈ မၼ်းတေပဵၼ်သဵၼ်ႈတၢင်းဢၼ်ၼိုင်ႈ တီႈလမ်ႇလွင်ႈ တွၼ်ႈတႃႇသိုၵ်းမၢၼ်ႈၶႃႈၼေႃႈ။ တီႈၼႆႈၼႆႉ သိုၵ်းမၢၼ်ႈၵေႃႈ ဢၢၼ်းဢဝ်ႁႂ်ႈလႆႈ။ ပေႃးသိုၵ်းမၢၼ်ႈလႆႈတီႈၼႆႈၼႆႉ ယုမ်ႇယမ်ဝႃႈ TNLA ၶဝ်ၼႆႉ ၶဝ်တေၵႂႃႇ ဢဝ်ႁႅင်းသိုၵ်းၶဝ်ၼႆႉ ယၢၼ်ဝႆႉတီႈတၢင်းၼမ်ႉၶမ်း ယဝ်ႉၵေႃႈ တၢင်းၼမ်ႉသၼ်ႇၼႃႇ သွင်တီႈၼႆႉ TNLA ၶဝ်တေၵႅတ်ႇၶႄႁႂ်ႈထိုင်တီႈသုတ်းၶႃႈၼေႃႈ။ ၵူၺ်းၵႃႈ ဝဵင်းၵျွၵ်ႉမႄးၼႆႉတႄႉ ၸိူင်ႉမႃးၵေႃႈ TNLA ၶဝ်တိုၼ်းၵႅတ်ႇၶႄဢမ်ႇလႆႈယဝ်ႉၼႃႇ။ တၢင်းၽၢႆႇ TNLA ၶဝ်ၵေႃႈ ၶဝ်မႃးတူၺ်းႁႅင်းၶဝ် ႁႅင်းၸွႆႈၶဝ်ၼႆႉ မၼ်းမီးၸုမ်းလႂ်ယဝ်ႉ။ တၢင်းၽၢႆႇ TNLA ၶဝ်လႆႈမႃးပိုၼ်ၽၢဝ်ႇဝႃႈ တီႈသိုၵ်းမၢၼ်ႈလႆႈဝဵင်းၵျွၵ်ႉမႄး ၶဝ်ႈၸမ်ဝဵင်းၵျွၵ်ႉမႄးလႆႈဝႆးၼႆႉ ယွၼ်ႉပိူဝ်ႈလႆႈတၢင်းၸွႆႈထႅမ်တီႈ ပႃႇတီႇမႂ်ႇသုင်ၸိုင်ႈတႆး။ ယဝ်ႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉၵေႃႈ ၵႂႃႇတိုၵ်းသူၼ်းႁႂ်ႈၵူၼ်းမိူင်းဢွၵ်ႇမႃးၼႄၵၢင်ၸႂ် လိုပ်ႈလမ်းပႅတ်ႈတပ်ႉသိုၵ်း TNLA ဢၼ်တင်ႈၵိၵ်ႉတင်ႈလၢၼ်ႇ တီႈမိူင်းတၢင်ႈၶႃႈၼေႃႈ။ ဢၼ်ၼၼ်ႉပဵၼ်ၽၢႆႇ TNLA ၶဝ်ပိုၼ်ၽၢဝ်ႇၶႃႈၼေႃႈ။ လၢတ်ႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးလႄႈ သိုၵ်းမၢၼ်ႈႁူမ်ႈမိုဝ်းၵၼ်။ ၵူၺ်းၵႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢမ်ႇဢွၵ်ႇၼႃႈ၊ ၵူၺ်းၵႃႈ ဢဝ်ၵူၼ်းမိူင်းၼႆႉဢွၵ်ႇၼႃႈ၊ ႁႂ်ႈၵူၼ်းမိူင်းၼႆႉၵႂႃႇလိုပ်ႈပႅတ်ႈတပ်ႉသိုၵ်း TNLA။ ၵမ်းၼႆႉ TNLA ၵေႃႈ ႁၼ်ဝႃႈပဵၼ်ၵူၼ်းမိူင်းၼႆ ငိူင်ႉပၼ်။ ဢၼ်ၼၼ်ႉပဵၼ်ၽၢႆႇၶေႃႈၵၢဝ်ႇႁႃ တၢင်းၽၢႆႇသူၺ်ႇပီႇမေႇၶဝ်ၶႃႈၼေႃႈ၊ တၢင်းၽၢႆႇၶၢဝ်ႇ TNLA ၶဝ်။ ဢၼ်ၼၼ်ႉတႄႉ သိုၵ်းမၢၼ်ႈလႄႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶဝ်ႁူမ်ႈမိုဝ်းၵၼ်ယူႇႁႃႉၼႆၵေႃႈ လွင်ႈႁူမ်ႈမိုဝ်းတႄႉၵေႃႈ တေဢမ်ႇမီးၶႃႈ။ ၵူၺ်းၵႃႈဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဢဝ်ၼႃႈတီႈဝႆႉ။ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆးယူႇလႆႈၵေႃႈ သိုၵ်းမၢၼ်ႈယူႇလႆႈ၊ သိုၵ်းမၢၼ်ႈယူႇလႆႈၵေႃႈ ပႃႇတီႇမႂ်ႇသုင်ၸိုင်ႈတႆးယူႇလႆႈၼႆ မိူၼ်ၸိူင်ႉၼင်ႇဝႃႈ မၼ်းဢိင်ၵၼ်ဝႆႉၼၼ်ႉၶႃႈၼေႃႈ။ ထၢမ်ဝႃႈ ၸွႆႈၵၼ်ႁႃႉၼႆၵေႃႈ တေပႆႇထိုင်ၶၵ်ႉတီႈဝႃႈ ၸွႆႈၵၼ်ၼင်ႇၵဝ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢဝ်တိုဝ်ႉတၢင်း ၶၢဝ်းယၢမ်းတီႈဢၼ်သိုၵ်းမၢၼ်ႈလႄႈ TNLA ၶဝ်တိုၵ်းၵၼ်ၼႆႉ ဢဝ်တီႈဝႆႉ။ ၵမ်းၼႆႉ ပေႃးဝႃႈမီးပႃႇတီႇမႂ်ႇသုင်ၸိုင်ႈတႆးၼႆ သိုၵ်း TNLA ၵေႃႈ ဢမ်ႇၸၢင်ႈၶဝ်ႈမႃး။ ၵမ်းၼႆႉ မၢၼ်ႈၵေႃႈ သမ်ႉၸၢင်ႈဢဝ်တိုဝ်ႉတၢင်းၶၢဝ်းယၢမ်းလီသေ သီႇပေႃႉ လႆႈၵျွၵ်ႉမႄး လႆႈၼွင်ၶဵဝ် လႆႈမိူင်းၵုတ်ႈ လႆႈမိူင်းမိတ်ႈ ပေႃးသိုၵ်းမၢၼ်ႈလႆႈၸိူင်ႉၼႆ တဵမ်တဵမ်ဢဝ်ၼႆ မိူင်း မိူၼ်ၸိူင်ႉၼင်ႇၼမ်ႉတူႈၼႆႉ မီးဢၼ်မႆႈၸႂ်ဢႃႉ တွၼ်ႈတႃႇသိုၵ်းမၢၼ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇၼမ်ႉသၼ်ႇၸိူဝ်းၼႆႉ ပေႃးဝႃႈသိုၵ်းမၢၼ်ႈ ပိၵ်ႉပႅတ်ႈသဵၼ်ႈတၢင်းၵၢၼ်ၵႃႉၶၢႆၵေႃႈ ဢိုပ်းၶဝ်ႈဢႃႉ ၼမ်ႉသၼ်ႇၼႆႉၶႃႈၼႃႇ။ မၼ်းပဵၼ်မိူင်းႁူၺ်ႈမိူင်းလွႆၵူၺ်း မၼ်းဢမ်ႇၸႂ်ႈမိူင်းၵၢၼ်ၵႃႉၵၢၼ်ၶၢႆတႄႉတႄႉ။ ဢၼ်ၶဝ်လႆႈၵိၼ်တႄႉတႄႉၵေႃႈ မီးသူၼ်ၼဵင်ႈသူၼ်ယႃႈၵူၺ်း။ ပေႃးဝႃႈမၢၼ်ႈၼႆႉ ပိၵ်ႉပႅတ်ႈသဵၼ်ႈတၢင်းသူၼ်ၼဵင်ႈသူၼ်ယႃႈၶဝ်ၵေႃႈ ၵွႆဢႃႉ ၼမ်ႉသၼ်ႇၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းဢမ်ႇၸႂ်ႈသဵၼ်ႈတၢင်းၵၢၼ် ယုတ်ႉထသၢတ်ႈတၢင်းၵၢၼ်သိုၵ်းၵၢၼ်တိုၵ်း။ တီႈၼႆႈၼႆႉ ၸင်ႇဝႃႈ မၢၼ်ႈၼႆႉ တေတင်ႈပွႆႇပၼ်ယူႇ မိူၼ်ၸိူင်ႉၼင်ႇ ဝၢၼ်ႈတူင်ႈၼႆႉ ၼမ်ႉသၼ်ႇၼႆႉ သွင်ပိုၼ်ႉတီႈၼႆႉတႄႉ ၶႄႇၼႆႉ တေလႆႈၶိုၼ်းယူႇၼေႃႈ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၵေႃႈ တေဢမ်ႇၶႂ်ႈသိုၵ်းလွႆ လူမ်ႉတင်းသဵင်ႈၵဝ်ႇ။ သိုၵ်းမၢၼ်ႈၵေႃႈ ယွၼ်ႉပိူဝ်ႈသင်ၼႆ မၼ်းၵေႃႈလူဝ်ႇဢဝ်ပႂ်ႉႁႂ်ႈ ပဵၼ်ပၼ်ႁႃတေႃႇတႆးဝၼ်းမိူဝ်းၼႃႈၼေႃႈ။ သိုၵ်းမၢၼ်ႈၵေႃႈ တေဢမ်ႇဢဝ်ႁႂ်ႈလူမ်ႉၵဝ်ႇ။ ၵူၺ်းၵႃႈဝႃႈ ၼမ်ႉၶမ်းၼႆႉ ၸွင်ႇ TNLA ၶဝ်တေယွမ်းထွႆပၼ်ၼႆ ဢၼ်ၼႆႉပဵၼ် ၶေႃႈလႅၵ်ႈပိၼ်ႇ ၶေႃႈလႅၵ်ႈလၢႆႈၼႃႇ တွၼ်ႈတႃႇတပ်ႉသိုၵ်းမၢၼ်ႈလႄႈ သိုၵ်း TNLA ၶဝ်တေဢုပ်ႇၵၼ်လႆႈ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ မၼ်းႁူႉဝႃႈ မၼ်းပေႉပုၼ်ႈဝႆႉယဝ်ႉၼႆ တႃႇတေယွမ်းဢုပ်ႇၼႆႉ မၼ်းဢမ်ႇႁဵတ်းယဝ်ႉၶႃႈၼေႃႈ။ သင်ဝႃႈဢုပ်ႇၵေႃႈ လူဝ်ႇထွႆတၢင်းလဵဝ်ၵူၺ်းၼေႃႈ။ ၵမ်းၼႆႉ ပေႃးၸႂ်ႉလွၵ်းလၢႆးၽႅၼ်ၵၢၼ်သိုၵ်းၵၢၼ်တိုၵ်းၼႆၵေႃႈ မၼ်းမၢင်ႇတဵမ်တီႈ ၶိူင်ႈမိၼ်ၼႆႉ ၸႂ်ႉလႆႈတဵမ်တီႈ။ ၵမ်းၼႆႉ TNLA ၼႆႉ ႁႅင်းၼုၼ်တီႈၵူၼ်းမိူင်းၵေႃႈ မၼ်းဢမ်ႇမီးယဝ်ႉၼေႃႈ။ မိူၼ်ၸိူင်ႉၼင်ႇ ယုၵ်ႉတူဝ်တႅၵ်ႈမၼ်းၵေႃႈ ၸၢဝ်းၶိူဝ်းတႆး ၼၼ်ႉၵေႃႈ ၸၢဝ်းၶိူဝ်းၶၢင် သွင်ၸၢဝ်းၶိူဝ်းၼႆႉၵေႃႈ တိုၼ်းဢမ်ႇဢဝ် TNLA ယဝ်ႉၼေႃႈ။ ယွၼ်ႉပိူဝ်ႈ TNLA ၼႆႉ ယၢမ်ႈပေႉၵိၼ်ၶဝ်မႃး ႁဵတ်းႁၢႆႉၼိူဝ်ၶဝ်မႃး။ ဢၼ်ၼၼ်ႉၵေႃႈ တေပဵၼ်ဢၼ်ၼိုင်ႈ။ ၵမ်းၼႆႉ ပေႃးတေပႂ်ႉႁႅင်းပီႈၼွင်ႉပလွင်တဢၢင်း ၶိုၼ်ႈမႃးၸွႆႈ ႁႅင်းၼႂ်းၵၢၼ်ၵႃႉၶၢႆ ၼႂ်းၵၢၼ်ပၢႆးမၢၵ်ႈမီး လၢႆးလႆႈၵေႃႈ ဢမ်ႇပဵင်းပေႃးၶႃႈၼႃႇ ဢမ်ႇပဵင်းပေႃး။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ တႃႇတေပဵၼ်ႁႅင်း TNLA ၼႆႉ ၼႂ်းမိူင်းတၢင်းၼႆႉ မၼ်းမီးၶၢင် ယွၼ်ႉပိူဝ်ႈၶၢင်ၼၼ်ႉ လူဝ်ႇဢဝ် TNLA ၼႆႉ တိုၵ်း RCSS ၼႃႇ။ မိူင်းတၢင်းမၼ်းမီးပႃႇတီႇမႂ်ႇသုင်ၸိုင်ႈတႆး ယွၼ်ႉပိူဝ်ႈပႃႇတီႇမႂ်ႇသုင်ၸိုင်ႈတႆးၵေႃႈ လူဝ်ႇႁႅင်း TNLA သေလႄႈ တိုၵ်း RCSS။ မၼ်းမီးဝႃႉ ယူႇတၢင်းလင်ပၼ်ႁႅင်း တွၼ်ႈတႃႇတေတိုၵ်း RCSS ၼႃႇ။ TNLA မၼ်းလႆႈတၢင်းၸွႆႈထႅမ်ၼမ်မိူင်းတၢင်း။ မၼ်းမီးၵူဝ်းၵၢင်ႉ ယွၼ်ႉပိူဝ်ႈၵူဝ်းၵၢင်ႉၵေႃႈ ဢမ်ႇၶႂ်ႈ RCSS ၼႆႉၵေႃႈ ယူႇတၢင်းမူႇၸေႊ ဢမ်ႇၶႂ်ႈ RCSS ၼႆႉၵေႃႈ ယူႇတၢင်းပၢင်သၢႆး ဢမ်ႇၶႂ်ႈ RCSS ၼႆႉ လုၵ်ႉလၢမ်းၼႃႈတီႈ။ တႄႇဝႃႈ ၵူဝ်းၵၢင်ႉၵေႃႈ ၸွႆႈ TNLA မိူဝ်ႈယၢမ်းၼၼ်ႉ။ မိူဝ်ႈၼၼ်ႉၼႆႉ TNLA ၼႆႉ ၵိုင်ႉၵၢင်ႉတင်ႈတူဝ်မႃးလႆႈဝႆးၶႃႈ။ ၵူႈၸုမ်းၸုမ်းၼႆႉ ႁၼ်ဝႃႈ TNLA ၼႆႉ ပဵၼ်ၽွၼ်းလီ တွၼ်ႈတႃႇတတ်းႁႅင်း RCSS။ ၵမ်းၼႆႉ ပိူၼ်ႈလိုပ်ႈလႆႈ RCSS ယဝ်ႉ လိုပ်ႈလႆႈမၢၼ်ႈယဝ်ႉ။ ၵမ်းၼႆႉ တၢင်ႇၽၢႆႇၵေႃႈ တၢင်ႇမႃးၶိုၼ်းတူၺ်း ပိုၼ်ႉတီႈတူဝ်ၵဝ်ႇဝႃႈ ၽၢႆႇသိုၵ်းမၢၼ်ႈၼၼ်ႉ ၼႄႈၼွၼ်းဢဝ် မိူဝ်ႈလဵဝ်ၼႆႉ ၸၢဝ်းၶိူဝ်း ၵူၼ်းဝၢၼ်ႈၵူၼ်းမိူင်း ၸိူဝ်းလႆႈၺႃးၵိၼ်ၵႂႃႇယဝ်ႉၼၼ်ႉၼႆႉ ၸိူဝ်းလႆႈမၢတ်ႇၸဵပ်းၵႂႃႇၵေႃႈလီ ၸိူဝ်းလႆႈသုမ်းႁိူၼ်းယေးၵႂႃႇၵေႃႈလီၼႆႉ မၼ်းၸုၵ်းမၼ်းဝၢႆႇမႃး ၸုၵ်းယူႇၽၢႆႇသိုၵ်းမၢၼ်ႈၵေႃႈဝႃႈလႆႈဢႃႈ။ တႃႇတေယူႇၽၢႆႇ TNLA ၼၼ်ႉ ဢမ်ႇမီးဢႃႈၼႃႇ။ ယွၼ်ႉပိူဝ်ႈ TNLA ၼၼ်ႉ ပေႃးမၼ်းၵႂႃႇယိုတ်းလႆႈၼႆ မၼ်းႁူမ်ႇလူမ်ႈလႆႈၼႃႇ။ ပေႃးသိုၵ်းမၢၼ်ႈယိုတ်းလႆႈ သိုၵ်းမၢၼ်ႈသမ်ႉႁူမ်ႇလူမ်ႈလႆႈ။ ဢၼ်ၼႆႉ မၼ်းႁဵတ်းႁႂ်ႈၵူၼ်းမိူင်းၼႆႉ ၵိူင်ႇမႃးၽၢႆႇသိုၵ်းမၢၼ်ႈ။ ထၢမ်ဝႃႈ ႁၵ်ႉသိုၵ်းမၢၼ်ႈႁႃႉ ဢမ်ႇၸႂ်ႈ။ ၵူၺ်းၵႃႈ မၼ်းမီးတၢင်းလိူၵ်ႈၼေႃႈ။ တၢင်းလိူၵ်ႈတီႈလီတီႈသုတ်းတႄႉ သင်ၽွမ်ႉၵၼ်လႆႈတႄႉ ပဵၼ်ၽွၼ်းလီ။ ၵူၺ်းၵႃႈ တႃႇတေၽွမ်ႉၵၼ်ၼႆႉ မၼ်းမီးလႄႈ ၸင်ႇလႆႈဝႃႈ လိူၵ်ႈၸုၵ်းယူႇၽၢႆႇသိုၵ်းမၢၼ်ႈဝႆႉၼႆႉ ၸင်ႇဝႃႈ ႁဝ်းဝႃႈ ဢမ်ႇလႆႈတင်းသဵင်ႈၵေႃႈ ယင်းလႆႈၶိုၼ်းတီႈယူႇၶဝ်။ ထၢမ်ဝႃႈ သိုၵ်းမၢၼ်ႈမႃးယူႇ မၼ်းတေႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ်ႁႃႉၼႆ မၼ်းၵေႃႈဢမ်ႇၵတ်းယဵၼ်လႆႈၼင်ႇၵဝ်ႇ။ ၵူၺ်းၵႃႈ မၼ်းလီလိူဝ်သေ ဢၼ်ၸၢဝ်းၶိူဝ်းမႃးယူႇ ယွၼ်ႉပိူဝ်ႈမၼ်းပဵၼ်လူင်ပွင်ၸိုင်ႈ ယွၼ်ႉပိူဝ်ႈမၼ်းၵုမ်းၵမ်လႆႈတင်းၵၢင်ႁၢဝ် ၼႃႇ။ ဢၼ်ၼၼ်ႉ ၶဝ်ယူႇၼႂ်းတႅင်းဝႃႈ တႄႇဝႃႈ ပေႃးမႃးတတ်းတူၺ်းႁႅင်း ႁဝ်းမႃးထတ်းတူၺ်းႁႅင်း TNLA ၶဝ်ၼႆႉ ၶဝ်ဢမ်ႇမီးႁႅင်းၼုၼ်သေၽၢႆႇယဝ်ႉၼေႃႈ။ ပေႃးဝႃႈႁႅင်းၶႄႇၼႆႉၵေႃႈ ၶႄႇၼႆႉ ဝၢႆးသေသၢမ်ၸုမ်းပီႈၼွင်ႉ ယိုတ်းၵုမ်းၵမ်လႆႈမိူင်းတႆးပွတ်းႁွင်ႇၵႂႃႇၼၼ်ႉၼႆႉ ၶႄႇၼႆႉသုမ်းငိုၼ်းၵႂႃႇၼႆႉ လၢႆသႅၼ်လၢၼ်ႉၶႃႈၼေႃႈ။ ယွၼ်ႉဝႃႈၼႆ ၵၢၼ်ၵႃႉၵၢၼ်ၶၢႆ မၼ်းပဵၼ်လႆႈမိူၼ်ၼင်ႇမိူဝ်ႈပူၼ်ႉမႃး မၼ်းမိူၼ်ၼင်ႇသိုၵ်းမၢၼ်ႈယိုတ်း ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ၵမ်းၼႆႉ ပေႃးသိုၵ်းမၢၼ်ႈမႃးယိုတ်းၼႆ မိူင်းၶႄႇၼႆႉ တေလႆႈၽွၼ်းလီတင်းၼမ်ၼႃႇ။ ၵမ်းၼႆႉ ၸင်ႇဝႃႈ ၸၢဝ်းၶိူဝ်းၼၼ်ႉၵေႃႈ တေလႆႈတၢင်းၸွႆႈထႅမ်တီႈမိူင်းၶႄႇ ပေႃးထွမ်ႇၶႄႇၵွၼ်ႇ ၸင်ႇတေလႆႈ။ မိူဝ်ႈလဵဝ်ၼႆႉ ၶႄႇၼႆႉ တေပၼ်သိုၵ်းမၢၼ်ႈၼႆႉ ထုပ်ႉၸၢဝ်းၶိူဝ်းၸိူဝ်းၼႆႉ ႁႂ်ႈယွမ်း ႁႂ်ႈဢူၼ်ႈဢွၼ်ႇ။ ၵမ်းၼႆႉ ပေႃးဝႃႈၶႄႇၼႆႉ သိုၵ်းမၢၼ်ႈၼႆႉ ၶႅင်ႁႅင်းၼႃႇလႃႈၼႆ တေဢမ်ႇၸၢင်ႈမီးၸၢဝ်းၶိူဝ်းလႂ် လုၵ်ႉၽိုၼ်ႉလႆႈသိုၵ်းမၢၼ်ႈဢႃႈ။ သိုၵ်းမၢၼ်ႈၼႆႉ တေဢမ်ႇထွမ်ႇၶႄႇ တေၸၼ်ဢဝ်ရတ်ႉသျႃးၶဝ်ႈမႃးပဵၼ်သုၼ်ႇယႂ်ႇယဝ်ႉၼႆ ၶႄႇၼႆႉၵေႃႈ တေၸၢင်ႈၸွႆႈၸၢဝ်းၶိူဝ်း ၸိူဝ်းဢၼ်ယွမ်းႁဵတ်းလီတေႃႇမိူင်းၶႄႇၼေႃႈ။ မိူၼ်ၸိူင်ႉၼင်ႇဝႃႉ မိူဝ်ႈတၢင်းၼႆႉ ဝႃႉၼႆႉဢမ်ႇထွမ်ႇၼေႃႈ၊ ဝႃႉၼႆႉဢမ်ႇပေႃးထွမ်ႇၶႄႇတႄႉတႄႉ ယွၼ်ႉပိူဝ်ႈႁၢင်ႈၼႆ လၵ်ႉၸွႆႈ လၵ်ႉၵႃႉ လၵ်ႉၶၢႆ ၶိုင်ႈၵွင်ႈၵၢင်ႇ။ ၵမ်းၼႆႉ ၽိူဝ်ႇႁူႉဝႃႈ ဢေႃႈ ယွၼ်ႉပိူဝ်ႈဝႃႉသေလႄႈ သိုၵ်းမၢၼ်ႈၼႆႉ ႁႅင်းဢူၼ်ႈႁႅင်းၼႃႇလႃႈ ၸၢဝ်းၶိူဝ်းၸိူဝ်းၼႆႉ ၸၼ်ဢဝ် PDF ၶဝ်ႈမႃး မိူၼ်ၼင်ႇဝႃႈ ၸၼ်တႃဝၼ်းတူၵ်းၶဝ်ႈမႃးၸမ်ၶႄႇ တႄႇဝႃႈ ၶႄႇၵေႃႈ ၶိုၼ်းပိၼ်ႇၵဵမ်းၶွင်မၼ်းၶႃႈ၊ ၶိုၼ်းၸုၵ်းယူႇၽၢႆႇသိုၵ်းမၢၼ်ႈ ထုပ်ႉၸၢဝ်းၶိူဝ်း ၼင်ႇႁိုဝ်ၸၢဝ်းၶိူဝ်းၼၼ်ႉ တေဢမ်ႇမီးတီႈပိုင်ႈ ယဝ်ႉၵေႃႈ ႁႂ်ႈၶိုၼ်းၵႂႃႇပိုင်ႈဢိင်ၶႄႇ။ မိူဝ်ႈၼၼ်ႉၼႆႉ ပေႃးဝႃႈယွမ်း ၸုမ်းလႂ်ယွမ်းႁဵတ်းတေႃႇ ႁဵတ်းၸွမ်းၼင်ႇပိူင်ပေႃႇလသီႇ လၵ်းၼမ်းယိူင်းဢၢၼ်းၶွင်ၶႄႇ ၸုမ်းၸိူဝ်းၼၼ်ႉၵေႃႈ တေယူႇလွတ်ႈၶႃႈ။ ၶႃႈယုမ်ႇယမ်ဝႃႈ TNLA ၼႆႉ မိူဝ်ႈတၢင်းမၼ်းဢမ်ႇပေႃးထွမ်ႇၶႄႇၼႃႇ၊ ၵူၺ်းၵႃႈ ဝၼ်းတၢင်းၼႃႈမႃးတႄႉ ၶႃႈယုမ်ႇယမ်ဝႃႈ မၼ်းတိုၼ်းတေထွမ်ႇၶႄႇ။ ပေႃးမၼ်းဢမ်ႇထွမ်ႇၶႄႇၼႆ TNLA ၼႆႉ မၼ်းတေဢမ်ႇၵိုတ်းသင်သေမဵဝ်းၼႃႇ၊ ယွၼ်ႉပိူဝ်ႈၶႄႇၼႆႉ တေပၼ်သိုၵ်းမၢၼ်ႈထုပ်ႉၼႃႇ။ ၵမ်းၼႆႉ ပေႃးဝႃႈ TNLA ၼႆႉ ထွမ်ႇၶႄႇၼႆ ၶႄႇၼႆႉ တေႁၢင်ႈႁႅၼ်း ၼိုင်ႈ ဢဝ်ဝႃႉ ဢဝ်ဝၢၼ်ႈႁႆး ဢဝ်မိူင်းလႃး ဢဝ်ၵူဝ်းၵၢင်ႉ ဢဝ် TNLA ပႂ်ႉပဵၼ်ဢဵၼ်ႁႅင်းတေႃႇလွင်းတေႃႇမိူင်းၶႄႇဝၼ်းမိူဝ်းၼႃႈ ဢဝ်ပႂ်ႉဢဝ်ပဵၼ်ဢဵၼ်ႁႅင်းတေႃႇလွင်းတေႃႇသိုၵ်းမၢၼ်ႈဝၼ်းမိူဝ်းၼႃႈ ႁႂ်ႈသိုၵ်းမၢၼ်ႈၼႆႉႁဵတ်းၸွမ်းၼင်ႇဢၼ်မိူင်းၶႄႇၶႂ်ႈပဵၼ်ၼႃႇ မၼ်းတေၸၢင်ႈပွႆႇ TNLA ၶဝ်ယူႇလွတ်ႈၼေႃႈ။ တႄႉၼႆႉယူႇတီႈဝႃႈ TNLA ၶဝ်ၸွင်ႇတေယွမ်းထွႆပၼ်ၼမ်ႉၶမ်းၼႆၵူၺ်းၼႃႇ။ ၸိူင်ႉမႃးၵေႃႈယဝ်ႉ သိုၵ်းမၢၼ်ႈၼႆႉ မၼ်းတိုၼ်းၵႂႃႇငူမ်း